မႂ်ႇသုင်ၶႃႈ မႂ်ႇသုင်ၽူႈပၼ်ႁႅင်းၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးႁဝ်းၶႃႈ ၵူႈၵေႃႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 28 1 လိူၼ် ပီ 2023။ မိူဝ်ႈၼႆႉၵေႃႈ ၶႃႈတေပႃးတႆးၵေႃႉၶဝ် ၵႂႃႇတူၺ်း ဢိင်းၵလႅၼ်ႇ FA ၶပ်ႉ ရွပ်ႈၶတ်းလိူၵ်ႈထီႉသီႇၼႆၶႃႈၼေႃႈ။ မိူဝ်ႈၶမ်ႈဝႃးၼႆႉၵေႃႈ မီးယူႇၼိုင်ႈၵူႈၶႃႈ။ ပဵၼ်သူႇပႃႇပိၵ်ႉမႅတ်ႉၼႆၶႃႈၼေႃႈ ၵေႃႈပဵၼ်ထီႉၼိုင်ႈလႄႈထီႉသွင် ၼႂ်းပရီးမီးယႃးလိၵ်ႈၼႆၶႃႈၼေႃႈ။ ၵေႃႈပဵၼ်မႅၼ်းၶျႅတ်ႉသတႃႇသီးတီးလႄႈ ဢႃႇသႄႇၼႄႇ မႃးၺႃးၵၼ် ၼႂ်းၶၼ်ႈတွၼ်ႈ FA ၶပ်ႉ ရွပ်ႈထီႉသီႇၼႆၶႃႈဢေႃႈ။ ၵေႃႈပဵၼ်မႅၼ်းၶျႅတ်ႉသတႃႇသီးတီး ဢဝ်ပေႉဢႃႇသႄႇၼႄႇၵၼ် 1-0 ၼႆၶႃႈဢေႃႈ။ လူၺ်ႈပွႆးၼႆႉၵေႃႈ မႅၼ်းၶျႅတ်ႉသတႃႇသီးတီး လႆႈၵူဝ်းတီႈ ၼႃႇထၢၼ်ႇ ဢႃႇၵေႇ ၼႆၶႃႈၼေႃႈ ၶိုၼ်ႈသၢင်ႈပၼ် မႅၼ်းၶျႅတ်ႉသတႃႇသီးတီး ဢဝ်ပေႉဢႃႇသႄႇၼႄႇၵၼ် 1-0 ၶႃႈ။ ၽူႈဢၼ်ပေႉ မိူၼ်ၸိူင်ႉၼင်ႇ မႅၼ်းၶျႅတ်ႉသတႃႇသီးတီးၼၼ်ႉၵေႃႈ တေလႆႈသိုပ်ႇၶဝ်ႈၶႄႉၶဵင်ႇၵႂႃႇထႅင်ႈ ၼႂ်းရွပ်ႈထီႉႁႃႈၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ဢႃႇသႄႇၼႄႇၼၼ်ႉၵေႃႈ တူၵ်းရွပ်ႈၵႂႃႇပႅတ်ႈထႅင်ႈ ၵွၵ်းသူးဢၼ်ၼိုင်ႈယဝ်ႉၼႆၶႃႈၼေႃႈ။ မိူဝ်ႈလဵဝ်ၵေႃႈ ပုၼ်ႈတႃႇၶဝ်ၵေႃႈ ၵိုတ်းလိူဝ် ဢိင်းၵလႅၼ်ႇ ပရီးမီးယႃးလိၵ်ႈ လႄႈတင်း ယူႇရူဝ်ႇပႃႇလိၵ်ႈ ၵူၺ်းယဝ်ႉၼႆၶႃႈၼေႃႈ။ ႁဝ်းၶႃႈမႃးပႂ်ႉတူၺ်းၸွမ်းၵၼ်ဝႃႈ ဢႃႇသႄႇၼႄႇၼၼ်ႉ ၸွင်ႇတေႁဵတ်းလႆႈၼႆၶႃႈၼေႃႈ။ ၼႂ်းရွပ်ႈထီႉသီႇ ဢၼ်တႃႇတေလူင်းၶႄႉၶဵင်ႇၵၼ် ၼႂ်းၶမ်ႈၼႆႉၵေႃႈ တေမီးထႅင်ႈတင်း မိူၼ်ၸိူင်ႉၼင်ႇ ဝိဝ်းသျႄး ၺႃးၵၼ်တင်း လႅတ်ႉသတႃႇသီးတီး၊ ဢႅတ်ႉၵီႇတွၼ်ႇ ၺႃးၵၼ်တင်း လိတ်ႉယူႇၼၢႆႉတႅတ်ႉ၊ ၽလႃႇပႃႇ ၺႃးၵၼ်တင်း ပိူဝ်ႇမိင်ႇႁႅမ်ႇသီးတီး၊ ပရိတ်ႉတႃႇသီးတီးၼၼ်ႉၵေႃႈ တေၺႃးၵၼ်တင်း ဝႅတ်ႉပရူၼ်း၊ ၾူးႁႅမ်ႇၼၼ်ႉၵေႃႈ တေၺႃးၵၼ်တင်း သၼ်းတႃႇလႅၼ်ႇ၊ ဢိပ်ႉသဝိတ်ႉၵေႃႈ တေၺႃးၵၼ်တင်း ပၢၼ်ႇလေႇ၊ လူႇတၼ်ႇၵေႃႈ တေၺႃးၵၼ်တင်း ၵရိမ်ႇပေႇ၊ သျႅပ်ႉၾီးလ် ဝႅတ်ႉသ်တေးၵေႃႈ တေၺႃးၵၼ်တင်း ပရိတ်ႉဝုတ်ႉ၊ သဝ်ႉႁႅမ်ႇတၼ်ႇၵေႃႈ တေၺႃးၵၼ်တင်း လီႇဝႃႇပူး၊ ပရႅတ်ႉသတၼ်ႇၼၼ်ႉၵေႃႈ တေၺႃးၵၼ်တင်း တွတ်ႉတိၼ်ႇႁႅမ်ႇ ႁွတ်ႉသပႃး၊ မႅၼ်းၶျႅတ်ႉသတႃႇ ယူႇၼၢႆႉတႅတ်ႉၼၼ်ႉၵေႃႈ တေၺႃးၵၼ်တင်း လူတ်ႉတိင်း ၼႆၶႃႈဢေႃႈ။ ဢေႃႈၶႃႈ တင်းသဵင်ႈတင်းမူတ်းၵေႃႈ မီးၸိူင်ႉၼင်ႇၼႆၼႆၶႃႈၼေႃႈ။ သင်ၸိူဝ်ႉဝႃႈ ၶႃႈလၢတ်ႈၵႂႃႇလႄႈ မီးတီႈၽိတ်းတီႈပိူင်ႈၼႆၵေႃႈ ၶႅၼ်းတေႃႈ ပွႆႇဝၢင်းၶႂၢင်းပၼ်ၶႃႈသေၵမ်းၼႆၶႃႈၼေႃႈ။ ၵမ်းလိုၼ်းသုတ်းၼႆႉၵေႃႈ ၶႃႈယွၼ်းသူးပၼ်ႁႂ်ႈ ၽူႈပၼ်ႁႅင်းၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးႁဝ်းၶႃႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၶႃႈႁဝ်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆး မႂ်ႇသုင်ၶႃႈ။